ယဝ်ႉၵေႃႈ ဢမ်ႇႁူႉၶႃႈၼႃႇ ပၢင်တၢႆးလမ်းမႃ ဢမ်ႇၸႂ်ႈ မႃၼၼ်ႉ တေလမ်းပၢင်တၢႆးၶႃႈၼႃႇ တူၺ်းတႄႉ ဢလူဝ်း ပၢင်တၢႆးတူဝ်လဵၵ်ႉလဵၵ်ႉၶႃႈၼႃႇ မႃသွင်တူဝ် တူဝ်ယႂ်ႇယႂ်ႇ ၶႃယၢဝ်းႁေၶႃႈၼႃႇ လႅၼ်ႈ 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 လုၵ်ႈပေႃႉ ဢလူဝ်း လႅၼ်ႈ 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 ဢလူဝ်း ၵူၼ်းပေႃႉၵေႃႈ ပေႃးၶႂ်ႈၶိုတ်းၶႂ်ႈၶၢတ်ႇဢႃႈၼႃႇ ဢလူဝ်း လီလူပိူၼ်ႈၼႃႇၶႃႈၼႃႇ တူၺ်းလူး ၼႂ်းပၢင်ၼႆႉ ဢမ်ႇၸၢင်ႈၶဝ်ႈယုမ်ႉၶဝ်ႈယွမ်ႇၶႃႈၼႃႇၼၼ်ႉ လႅၼ်ႈတီႈလႅၼ်ႈဝႃႈၼၼ်ႉ တူၺ်းလူး ၼႂ်းတူင်ႈၼႂ်းၼႃး ၼႂ်းပႃႇၼႂ်းယုင်းၼၼ်ႉ တင်းၼမ်ႉတင်းၼီႈမီးၶႃႈၼႃႇ တူၺ်းလူး ဢလူဝ်း သွင်တူဝ် တေထိုင်လွတ်ႈၵေႃႈမူတ်းၼေႃႈ သူးတွင်းႁႂ်ႈလွတ်ႈၶႃႈၼႃႇ ဢလူဝ်း လႅၼ်ႈ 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 ၵွၵ်း ငွၵ်း ဢလူဝ်း ႁိူၺ်း တူၺ်းၶႃႈၼႃႇ ဢလူဝ်း လီလူပိူၼ်ႈၼႃႇၼေႃႈ တူၺ်းၶႃႈလူး ပၢင်ၵေႃႈ ပေႃးဢမ်ႇမီးယုမ်ႉမီးယၢမ်းဢိတ်းၼႃႇၼေႃႈ ဢလူဝ်း ၵူၼ်းပေႃႉၵေႃႈ ၶႂ်ႈပေႃႉၶိုတ်းပေႃႉၶၢတ်ႇဢႃႈၶႃႈၼႃႇ တူၺ်းလူး မၼ်းဢဝ်မႃမၼ်းလမ်းၶႃႈၼႃႇ ယဝ်ႉၵေႃႈ မၼ်းပေႃႉၸွမ်းၶႃႈၼၼ်ႉ တူၺ်းလႄႈ ၸဝ်ႈၶွင်မႃၼၼ်ႉၶႃႈၼႃႇ မၼ်းပေႃႉၶႃႈၼႃႇ ဢလူဝ်း လႅၼ်ႈၼႃႇ ၺႃးတၢင်းၵေႃႈမႃးလႄႈ လွတ်ႈယဝ်ႉၵေႃႈ ႁႃးလႄႈၵေႃႈမႃးၼႆႉၼႃႇ လႅၼ်ႈၼႃႇ လႅၼ်ႈၼႃႇ လုၵ်ႈပေႃႉ လႅၼ်ႈၼႃႇ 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 လႅၼ်ႈ ဢလူဝ်း ၶႃမၼ်းၼမ်ယၢဝ်းၼႃႇၶႃႈၼႆႉ မႃတၢင်းၼႆႉၼႃႇ တူၺ်း ဢလူဝ်း တူၺ်း ႁၢႆၵႂႃႇလႃႈ ၼၼ်ႉ ပေႃးၶႂ်ႈႁၼ်ၶႂ်ႈႁၼ်ၼေႃႈ တူဝ်လဵၵ်ႉၼႃႇလႄႈၼေႃႈ တူၺ်းလူး မႃတူဝ်ယႂ်ႇ တူဝ်ယႂ်ႇၶႃႈၼႃႇ ၶႃယၢဝ်းၼေႃႈ ဢလူဝ်း သူးတွင်းႁႂ်ႈလွတ်ႈလႄႈၼေႃႈ ဢလႃးလႃး ၶဝ်ႈယုမ်ႉ ၶဝ်ႈယုမ်ႉ ဢလႃး ဢလူဝ်း တူၺ်းလူး ဢေႃႈ တူဝ်ယႂ်ႇယႂ်ႇၼၼ်ႉ မႃၼၼ်ႉ ၶႃယၢဝ်းတူၺ်း သႅတ်ႈၵႂႃႇသႅတ်ႈမႃးၶႃႈၼႃႇ ၸွင်ႇတေလွတ်ႈလႆႈၵေႃႈၶႃႈဝႃႈ သူးတွင်းႁႂ်ႈလွတ်ႈၶႃႈၼေႃႈ ဢလူဝ်း တူၺ်းလူး လႅၼ်ႈ လႅၼ်ႈၶၢမ်ႈႁူၺ်ႈၶၢမ်ႈႁွင်ႇလႅၼ်ႈ တူၺ်းပေႃးမီးတီႈမႅပ်ႈတီႈပႅၵ်ႉဢီႈလူင် တူၺ်းမီးႁူးမီးႁၢႆႉဢီႈလူင် တူၺ်းလူး ဢလူဝ်း ႁၼ်ၶွင်ၶၢႆၼႃႇ ပၢင်တၢႆးၼႃႇ ၶႂ်ႈႁၼ်ၼေႃႈၶႃႈၼႃႇ လဵၵ်ႉၶႃႈၼႃႇၼေႃႈ ဢလူဝ်း လႅၼ်ႈ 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 ဢလူဝ်း မီးႁူးမီးႁၢႆႉ မီးႁူၺ်ႈမီးႁွင်ႇ မီးယုမ်ႉမီးယၢမ်း ႁၢင်ႈဢီႈထၢၼ်ႈၼၼ်ႉ တူၺ်း ဢလူဝ်း ၼႆႉ ၵူၼ်းတူၺ်းၵေႃႈ ပေႃးလုၼ်းၼႃႇၼေႃႈ ၼၼ်ႉ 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 လႅၼ်ႈလူင်းၼမ်ႉ ပၢင်တၢႆးၸွင်ႇမေႃလမ်ၼမ်ႉၶႃႈၼေႃႈ တူၺ်းလူး တူၺ်းလူး ဢလူဝ်း ၵိူပ်ႇ သိပ်းသွင်တူဝ်ၵွၼ်ႇၶႃႈၼႃႇ မႃတူဝ်ယႂ်ႇယႂ်ႇၼေႃႈ ဢလူဝ်း လႅၼ်ႈ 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 မိူဝ်ႈၼႆႉ တေဢဝ်ဢႃႁၢၼ်မႃးၶႃႈၼေႃႈ မႃးႁၼ်ဢၼ်ၼႆႉၵေႃႈ ယဵၼ်လႆႈၶႃႈၼႃႇ ဢလႃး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  ဢလူဝ်း တူၺ်းလူး တူၺ်းၶႃႈလူး ပၢင်ႇၸိုင်ႁိုင် ယုမ်ႉၵေႃႈ ပေႃးမီးတီႈပႅပ်ႉတီႈပိပ်ႉၼႃႇ တူၺ်းလူး လႅၼ်ႈၵၢင်လႂ် ပဵၼ်ပၢင်ႇပဵၼ်ၵုင်းလၢႆလၢႆ ဢလႃး လႅၼ်ႈမႃးၼႂ်းၽုင်ဝူဝ်းၵေႃႈ ၵေႃႈမႃးၼႆႉ ႁဵတ်းၼၼ်ၵႂႃႇ ဢဝ်ဝူဝ်းၸွႆႈ ၸွင်ႇတေၸွႆႈလႆႈမူတ်းၶႃႈၼႃႇ တူၺ်းလူး ဢလူဝ်း ပၢင်တၢႆးတူဝ်လဵၵ်ႉလဵၵ်ႉၼၼ်ႉ ဝူဝ်းၵေႃႈလမ်းတႄႉၶႃႈၼႃႇ လမ်းပၢင်တၢႆး လမ်းမႃၵေႃႈမူတ်းၼေႃႈ ဝူဝ်းၵေႃႈၵၢင်ၶႃႈၼႃႇ ယူႇလၢႆလၢႆ လႅၼ်ႈ လႅၼ်ႈမႃးၼႂ်းၵႄႈ သုတ်းထၢႆႉ ႁဝ်းပႆလုၵ်ႉ ၵမ်းၼႆႉ ၽၢႆႇၼႆႉ ပႆလုၵ်ႉ ပႆၼေႃႈ တီႈၵူၼ်းဢသၢၵ်ႈၼႆႉၶႃႈၼႃႇ လူဝ်ႇ သူးတွင်းၶႃႈ ၸွမ်းတၢင်းၼႃႇ ၸွမ်းတၢင်း တီႈၶႅၼ်းၼႆႉၶႃႈၼေႃႈ တူဝ်လဵၵ်ႉၶႃႈလႄႈၼႃႇ လူဝ်ႇ တူၺ်းလူး မၼ်းၵေႃႈလႅၼ်ႈဢဝ် လႅၼ်ႈဢဝ်လွတ်ႈတၢႆတီႈၶႃႈၼေႃႈ လႅၼ်ႈတီႈလႅၼ်ႈဝႃႈၼၼ်ႉၼႃႇ လူဝ်ႇ တူၺ်းလူး တူၺ်းလူး ၵိုင်ႇၺႃးပၢင်ႇၸိူင်ႉၼႆၼၼ်ႉ မၼ်းႁၢမ်ႈလႅၼ်ႈဝႆးၼႃႇ ၼၼ်ႉမႃၸိူင်ႉၼၼ်ၼႃႇ တူဝ်လဵဝ်ၵႃႈသွင်တူဝ်ၵၼ်ၼေႃႈ တူၺ်းလူး ဢလူဝ်ႇ ဢလူဝ်ႇ မႃးလူၼ်ႉၸွမ်းၵၼ်ၶႃႈၼႃႇ တႄႉၵေႃႈ ၺႃး ၺႃး ၺႃးယုမ်ႉဝႆႉၵေႃႈ မႃးတႄႉၸွင်ႇတေ ဢလႃးလႃး ယုမ်ႉၵေႃႈ ႁၢႆၶွၼ်ႇၼႃႇ ယုမ်ႉမူတ်း ၵူၼ်းပေႃႉၵေႃႈ ပေႃႉလႆႈၵႃႈၼၼ်ႉၼႆႉၶႃႈၼႃႇ ၼႃႇတေလွတ်ႈၶႃႈယူႇၼေႃႈ သူးတွင်းႁႂ်ႈလွတ်ႈၶႃႈၼႃႇ ၶႃႈၵေႃႈမႃးတူၺ်းမိူဝ်ႈလဵဝ်ၵၼ် တင်းတႆးၵေႃႉၶဝ်ၼႆႉၼေႃႈ ဢလူဝ်ႇ ၸႂ်ပေႃးၶႂ်ႈႁၢႆၶႂ်ႈႁီ သူးတွင်းႁႂ်ႈလွတ်ႈၶႃႈလႃႈၼႃႇ ဢလူဝ်ႇ မႃတူဝ်ယႂ်ႇတူဝ်လူင်ၼေႃႈ လမ်းတႄႉလမ်းဝႃႈၶႃႈၼႃႇ မိူဝ်ႈၼႆႉၵေႃႈ ဢဝ်မႃးလူင်းၵႃႈၼႆႉၵွၼ်ႇၶႃႈၼေႃႈ ၸွင်ႇမီးၶလိပ်ႉမႂ်ႇမႂ်ႇ မႃးလူင်းပၼ်ထႅင်ႈမိူဝ်ႈၽုၵ်ႈၼႆႉၶႃႈၼႃႇ ၵေႃႈတိတ်းတၢမ်းဝႆႉၶႃႈၼေႃႈ မႃးပၼ်ဢဵၼ်ပၼ်ႁႅင်း ပီႈၼွင်ႉတႆးၼင်ႇၵၼ်လႆႈၼႆႉၶႃႈၼႃႇ မႃးသၢင်ႈၶလိပ်ႉလဵဝ် ၶလိပ်ႉပွတ်း ၸွမ်းၵၼ်လႆႈၼႆႉၶႃႈၼႃႇ မႂ်ႇသုင်ၵူႈၵေႃႉၶႃႈ။